မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၵၢင်ၼႂ် 9 မူင်း ၶၢဝ်ႇၶိုတ်းတၼ်းႁဝ်းၶႃႈ တေတႄႇလူၵႂႃႇၶႃႈၼႃႈ။ မိူဝ်ႈၼႆႉ လုၵ်ႉတီႈၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈလူင်းဝႆႉၶႃႈၼေႃႈ။ သိုၵ်းမၢၼ်ႈတႄႇလူင်းၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇ တႃႇႁဵတ်းသိုၵ်း တီႈဝဵင်းလၢင်းၶိူဝ်း ပွၵ်ႈၵမ်းႁႅၵ်ႈၼႆၶႃႈ။ တႄႇဢဝ်ဝၼ်းထီႉ 4 လိူၼ်ထူၼ်ႈ 3 ပီ 2025 ၼႆႉမႃး သိုၵ်းမၢၼ်ႈယိုတ်းမိူင်း ႁူမ်ႈတင်းၽူႈၵွၼ်းၸႄႈဝဵင်း ၽူႈၵွၼ်းပွၵ်ႉသေ လူင်းပိုၼ်ႉတီႈ ၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇ ၸွမ်းၼႂ်းပွၵ်ႉၼႂ်းယွမ်ႇၼႆၶႃႈၼႃႈ တႃႇႁၢပ်ႇၵၢၼ်သိုၵ်း တႄႇဢဝ်ဢႃႇယု 18 တေႃႇထိုင် 45 ပီ ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼႆၶႃႈ။ လွင်ႈၵဵပ်းငိုၼ်း တႃႇႁၢပ်ႇထၢမ်းၵၢၼ်သိုၵ်း ၸိူင်ႉၼၼ်တႄႉ မီးယဝ်ႉ။ မိူဝ်ႈၶဝ်မႃးသပ်းလႅင်းၼႄၼၼ်ႉ ၶဝ်ဢမ်ႇလၢတ်ႈယဝ်ႉ လွင်ႈၵဵပ်းငိုၼ်းတႄႉ။ ယၢမ်းလဵဝ်သမ်ႉ တီႈလၢင်းၶိူဝ်းၼႆႉ ၵူၼ်းၼုမ်ႇပေႃးဢမ်ႇမီးယဝ်ႉလႅပ်ႈ ၶဝ်တေမႃးၵဵပ်းသဵၼ်ႈၸိုဝ်ႈသေ ဢမ်ႇတၢင်ႇၼႄတၢင်းၼိူဝ်ၵႂႃႇ ၸိူင်ႉၼၼ်ၵူၺ်း။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇၼင်ႇၼႆၶႃႈ။ တႄႇဢဝ်သိုၵ်းမၢၼ်ႈယိုတ်းမိူင်းပိုၼ်ၽၢဝ်ႇ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2025 မႃးၼၼ်ႉသေ ႁဵတ်းႁႂ်ႈၵူၼ်းၼုမ်ႇၼႂ်းၸႄႈဝဵင်းလၢင်းၶိူဝ်း ဢွၼ်ၵၼ်ပၢႆႈၶဝ်ႈႁဵတ်းၵၢၼ်သိုၵ်း ၼႂ်းတပ်ႉသိုၵ်းတႆး RCSS ၸုမ်းပျီႇတူႉၸိတ်ႉ လႄႈ ပၢႆႈၶဝ်ႈၼႂ်းမိူင်းထႆး ၸိူဝ်းၼၼ်ႉဝႃႈၼႆ။ ၸင်ႇဝႃႈႁိုဝ်ၶႃႈၼေႃႈ ၼႆႉၵေႃႈပဵၼ်ယူႇၵူႈဝဵင်းၶႃႈၼႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉ လုၵ်ႉတီႈၸုမ်းၶၢဝ်ႇၽူႈတွႆႇႁွၵ်ႈၵူၺ်းၵွၼ်ႇၶႃႈၼႃႈ တၢင်ႇဝႆႉ မိူဝ်ႈပူၼ်ႉမႃး 13 ၸူဝ်ႈမူင်း။ ႁူဝ်ၼပ်ႉၵူၼ်းၼႂ်းၸႄႈတွၼ်ႈယုင်းယၼ်ႇ ၸႄႈတွၼ်ႈ ၸႄႈမိူင်းယိၼ်ႇသၼ်ႇ ဢၼ်မီးၼႂ်းပွတ်းႁွင်ႇမိူင်းၵူဝ်းရီးယႃးၸၢၼ်း ယွမ်းလူင်းႁႅင်းလႄႈ ၽူႈမီးပုၼ်ႈၽွၼ်းၶဝ် ႁၢင်ႈႁႅၼ်းတႃႇတေႁပ်ႉဢဝ်ၵူၼ်းပၢႆႈၽေးမိူင်းမၢၼ်ႈ ၵႂႃႇယူႇသဝ်းတႃႇ 40 ၵေႃႉဝႃႈၼႆ သိုဝ်ႇၶၢဝ်ႇ The Korea Herald ႁၢႆးငၢၼ်းဝႆႉၼင်ႇၼႆ။ ၼႆႉၵေႃႈလီၵူၺ်းၶႃႈၼႃႈ ၸုမ်းသူၼ်ၸႂ် တီႈၶႂ်ႈၵႂႃႇယူႇၼႂ်းမိူင်းၵူဝ်းရီးယႃးၸၢၼ်း မိူင်းၶဝ်ၵူၼ်း ႁူဝ်ၼပ်ႉၵူၼ်းလူင်းႁႅင်းၼႃႇၼႆၶႃႈဝႃႈၼႃႈ တေႁပ်ႉတႃႇ 40 ၵေႃႉၶႃႈ ၵႂႃႇယူႇၼႂ်းမိူင်းၼၼ်ႉ။ ၼႆႉၵေႃႈလႆႈဝႃႈၶၢဝ်ႇလီၶႃႈၼႃႈ ၸႃႉၸိူဝ်းၶႂ်ႈပၢႆႈမိူင်းမၢၼ်ႈ ဢမ်ႇၶႂ်ႈယူႇမိူင်းမၢၼ်ႈၼၼ်ႉၼႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ မၢၵ်ႇၵႆႉတူၵ်းသႂ်ႇၼႂ်းဝဵင်းမိူင်းပၢႆးလႄႈ ၾႆးမႆႈၵူၼ်းႁိူၼ်း ၾႆးမႆႈႁိူၼ်းၵူၼ်းမိူင်း လူႉလႅဝ်တင်းၼမ်။ သိုၵ်းမၢၼ်ႈယိုဝ်းမၢၵ်ႇလူင်လႄႈ ၸႂ်ႉၶိူင်ႈတရူၼ်း ပွႆႇမၢၵ်ႇသႂ်ႇၼႂ်းဝဵင်းမိူင်းပၢႆး ဢၼ်ပဵၼ်လႅၼ်လိၼ်မိူင်းတႆး မိူင်းယၢင်းလႅင် ၶိုၵ်ႉၶိုၵ်ႉယႂ်ႇယႂ်ႇလႄႈ ၾႆးလႆႈမႆႈႁိူၼ်းၵူၼ်းမိူင်း ၸမ်ၵူႈဝၼ်းဝႃႈၼႆ။ ၵူၼ်းၼႂ်းတပ်ႉၸုမ်းလုၵ်ႉၽိုၼ်ႉၵေႃႉၼိုင်ႈ ဢၼ်ၸွႆႈႁူတ်းၾႆးမႆႈႁိူၼ်းၵူၼ်းမိူင်းပၢႆး လၢတ်ႈဝႃႈ တီႈၼႂ်းဝဵင်းမိူင်းပၢႆးၼႆႉ လႆႈဝႃႈၾႆးမႆႈၵူႈဝၼ်းယဝ်ႉၶႃႈ။ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ ယိုဝ်းၶိူင်ႈၵွင်ႈလူင်တူၵ်းသႂ်ႇ ၸႂ်ႉၶိူင်ႈတရူၼ်းၶဝ်ပွႆႇမၢၵ်ႇသႂ်ႇ ပႃးထႅင်ႈၵူၼ်းသိုၵ်းမၢၼ်ႈၶဝ် ႁႃၸုတ်ႇၽဝ်ႁိူၼ်းၸိူဝ်းၼႆႉ လႆႈဝႃႈၾႆးမႆႈႁိူၼ်းၵူၼ်းမိူင်းၵူႈဝၼ်းယဝ်ႉဢေႃႈ။ မိူင်းပၢႆးၼႆႉၵေႃႈ တႃႇၶဝ်တေလႆႈၶိုၼ်းၼႆႉ သိုၵ်းမၢၼ်ႈၼႆႉၵေႃႈ မၢင်ၵူႈလၢႆးၶႃႈၼႃႈ ဢမ်ႇလူတ်းဢမ်ႇယွၼ်ႇ သႂ်ႇႁႅင်းၵူႈမဵဝ်း။ ၸင်ႇဝႃႈၶႃႈၼေႃႈ တႃႇၶဝ်တေလႆႈၶိုၼ်းၼႆႉ ႁၢမ်ႈၼႃႇၵူၼ်းမိူင်းၶႃႈၼႃႈ မိူဝ်ႈလဵဝ်ၵေႃႈ ဢဝ်တရူၼ်းပွႆႇသႂ်ႇသေဢမ်ႇၵႃး သမ်ႉဝႃႈမႃးဢဝ်ၾႆးၸုတ်ႇထႅင်ႈဢိတ်းၵၼ်ၼႃႈ။ ၵႂႃႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ၶၢဝ်ႇၼွင်ၶဵဝ်ထႅင်ႈၶႃႈၼႃႈ။ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈဝဵင်းၼွင်ၶဵဝ် တိူဝ်ႉၺႃးသင်ႇၶၸဝ်ႈ လူႉလွၼ်ႇၵဝ်ႈပႃး ၵူၼ်းႁိူၼ်းႁႃႈၵေႃႉ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ 5 မူင်းၶိုင်ႈၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇသီႇလုၵ်ႈလႄႈ ဢဝ်ၵွင်ႈၸၢၵ်ႈယိုဝ်းလူင်းပႃး တူၵ်းတိူဝ်ႉၺႃး တိုၵ်းသွၼ်လိၵ်ႈ ပရိယတ်ႉတိသဵင်ႇယတၼႃႇ ဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ ဝႃႈၼႆၶႃႈ။ ၵူၼ်းမိူင်းၼွင်ၶဵဝ်ၵေႃႉၼိုင်ႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ပဵၼ်ႁိူဝ်းမိၼ်သီလၢႆးသွမ်ႇ မိၼ်လူင်းမႃးတႅမ်ႇၼႃႇၶႃႈ ၶဝ်ပွႆႇမၢၵ်ႇတူၵ်းသီႇလုၵ်ႈ သမ်ႉပၢႆဢဝ်ၵွင်ႈၸၢၵ်ႈယိုဝ်းၸွမ်းထႅင်ႈ။ လႆႈႁူႉဝႃႈ မၢၵ်ႇတူၵ်းၼႂ်းတိုၵ်းသွၼ်လိၵ်ႈ ပရိယတ်ႉတိသဵင်ႇယတၼႃႇ တိူဝ်ႉၺႃးၸဝ်ႈသင်ႇၶႃႇ ၵဝ်ႈပႃး လႆႈလူႉလွၼ်ႇၵႂႃႇ။ ယဝ်ႉၵေႃႈ ၵူၼ်းမိူင်းဢၼ်ၵူဝ်ၽေးသိုၵ်းသေ ပၢႆႈၽေးၵႂႃႇသေႃႉယူႇဝႆႉတီႈၵျွင်းၼၼ်ႉၵေႃႈ လႆႈလူႉတၢႆႁႃႈၵေႃႉၼႆၶႃႈ။ ငၢႆႈငၢႆႈၶႃႈၼေႃႈ ၼႆႉၵေႃႈ လွင်ႈလူႉသုမ်းလူင်လၢင် ၸႂ်ဢမ်ႇလီၶႃႈၼေႃႈ။ လႆႈဢၢၼ်ႇၶၢဝ်ႇၼႆႉၵေႃႈ ၵူႈမိူဝ်ႈၵူႈဝၼ်း လႆႈငိၼ်းၶၢဝ်ႇၸိူင်ႉၼႆၼႃႇ။ ဢၼ်ၸိူဝ်းၼႆႉၵေႃႈ ပဵၼ်ၶၢဝ်ႇၼႂ်းမိူင်းလၢႆလၢႆၶႃႈၼေႃႈ။ ဢၼ်တီႈၵူဝ်းရီးယႃးၸၢၼ်းတႄႉၵေႃႈ ၽႂ်သူၼ်ၸႂ်ၵေႃႈ ႁႃတိုဝ်ႉတၢင်း ႁႃဢၢၼ်ႇၶၢဝ်ႇ ႁႃတိတ်းတၢမ်းၼႆၵေႃႈ ဢပ်ႉတဵတ်ႉၵႂႃႇလႆႈယူႇၶႃႈၼႃႇ။ ယဝ်ႉၵေႃႈ ၶၼ်ၶမ်းမိူဝ်ႈၼႆႉၶႃႈ 1 ၵျၢပ်ႈမီးယူႇ 67,300,000။ ဢမေႇရိၵၢၼ်ႇ 1 တေႃႇလႃႇ 4405 ၶၼ်၊ ငိုၼ်းထႆး 1 ဝၢတ်ႇ လႆႈယူႇ 127 ပျႃးၶႃႈၼႃႇ။ ၶၢဝ်ႇႁဝ်းၶႃႈ ၵၢင်ၼႂ်ၼႆႉတႄႉၵေႃႈ တေမီးမွၵ်ႈၼႆႉၵူၺ်းၶႃႈ။ ပေႃးၸိူင်ႉၼၼ် ယွၼ်းလိုဝ်ႈၵွၼ်ႇၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇ ပႃႈၼၢင်းၶႃႈ။ မႂ်ႇသုင်ၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈတိတ်းတၢမ်းၶဝ်ႈမႃး ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်သေၵမ်းၶႃႈ။